ပီၶရိတ်ႉ 2025 လိူၼ်ဢေႃးၵၢတ်ႉ လႆႈမႃး 9 ဝၼ်းၼႆႉ ၺႃးဝၼ်းလိူၼ် 9 မူၼ်း တမ်ႈတီႈၵျွင်းဢုမတွမ်ႇ ဢွမ်ႇသႃႇ ဝဵင်းတၢင်ႉယၢၼ်းၼႆႉ တၵႃႇၶၢမ်ႇတိၼ်ၵျွင်း ႁွင်ႈတိၼ်ဝတ်ႉႁဝ်းၶဝ် ဢွၼ်ၵၼ်မႃး ၶိုၼ်ႈၵျွင်းလွင်းမွၵ်ႇၼႆႉၼေႃႈ။ ၵႂၢမ်းတႆးႁဝ်းဝႃႈ ၶိုၼ်ႈၵျွင်းလွင်းမွၵ်ႇၼႆႉ ထုင်းသမ်ႇ ပီႈၼွင်ႉတႆးႁဝ်း ၵူၼ်းမိူင်းတႆးႁဝ်းၼႆႉ ပေႃးၶိုၼ်ႈၵျွင်းၼႆႉၵေႃႈ ဢွၼ်ၵၼ်လွင်းမွၵ်ႇ။ ႁဵတ်းသင်လႄႈ သမ်ႉလႆႈလွင်းမွၵ်ႇလႃႇၼႆ ၽိူၼ်မွၵ်ႇဢၼ်ဝႃႈၼၼ်ႉ ပွင်ႇဝႃႈ ၵူၼ်းႁဝ်း ၵူႈၵေႃႉၵူႈၵူၼ်း မၼ်းၵေႃႈမႃးတီႈၵၢၼ်တီႈၵျွင်းၼႆႉၵေႃႈ သၢင်ႈဢဝ်မွၵ်ႇႁႂ်ႈလႆႈမႃးလူႇမႃးတၢၼ်းၵေႃႈ ၶဝ်ႈပဵၼ်ၵၢၼ်လီၵုသူဝ်ႇ။ သမ်ႉၽိူၼ်မွၵ်ႇၼႆႉၼႆႉၵေႃႈ လႆႈဝႃႈမၼ်းတၢင်တူဝ် ၶူဝ်းလူႇၶူဝ်းတၢၼ်းႁဝ်း တင်းမူတ်းတင်းသဵင်ႈၼေႃႈ။ ၶူဝ်းလူႇၶူဝ်းတၢၼ်းႁဝ်း မၢင်ၸိူဝ်ႉမၢင်မဵဝ်းၼႆႉ မၼ်းၼၵ်းၼႃၼႆႉ ႁဝ်းယွင်ႈပေႉလႆႈၼႆၵေႃႈ ဢဝ်ၽိူၼ်မွၵ်ႇၼႆႉတၢင်ၼႆလႄႈ လႆႈဝႃႈ ၶိုၼ်ႈၵျွင်းလွင်းမွၵ်ႇၼႆႉ ထုင်းသမ်ႇႁဝ်းမီးမႃးၸိူင်ႉၼႆ။ သေမိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃႈ လွင်ႈဢၼ်လူႇမွၵ်ႇလွင်းမွၵ်ႇၼႆႉၼႆၵေႃႈ ယၢမ်ႈမီးမႃးယူႇ။ ႁဵတ်းသင်လႄႈမီးမႃးၼႆ ပွင်ႇဝႃႈ ၽြႃးပဵၼ်ၸဝ်ႈ ယူႇသဝ်းတီႈမိူင်းသႃႇဝတ်ႉထိၼႆႉ ၽြႃးပဵၼ်ၸဝ်ႈႁေႃးတြႃးဝႃႈသင်ဝႃႈၼႆ ယူႇသဝ်းတီႈၵၢၼ်တီႈၵျွင်း တၵႃႇတီႈၸမ်တီႈၵႆၼႆႉၵေႃႈ ဢွၼ်ၵၼ်မႃးလူႇမႃးတၢၼ်းၼႃႇ။ ပေႃးဝႃႈၵူၼ်းမႃးၼမ်ၼႆႉ ၵူၼ်းဝၢၼ်ႈၼွၵ်ႈၼႃးပၢင်ႇ မႃးတီႈၵၢၼ်တီႈၵျွင်းၼႆႉ ၵူၼ်းႁဝ်းၼႆႉ မၼ်းသမ်ႉမီး ဢၢႆႁိူဝ်ႇဢၢႆၶႆးၼႆႉမီး။ ပေႃးလုၵ်ႉတီႈၵႆတီႈယၢဝ်းမႃး မဵၼ်ႁိူဝ်ႇမဵၼ်ၶႆးၵေႃႈမီး။ မိူဝ်ႈၵၢပ်ႈပၢၼ်မိူဝ်ႈၵူႈပွၵ်ႈ သိူဝ်ႈၶူဝ်းပႆႇပေႃးၼမ် ၵူၼ်းႁဝ်းမႃးတီႈၵၢၼ်တီႈၵျွင်းၵေႃႈ မၼ်းမဵၼ်ဢၢႆႁိူဝ်ႇဢၢႆၶႆး ဢၢႆႁိူဝ်ႇဢၢႆတူဝ်ၵူၼ်းႁဝ်းၼႆႉ မၼ်းမဵၼ်ၼႃႇ။ ၽီၶဝ်ၼႆႉၼႆႉ ပေႃးဝႃႈ ဢၢႆႁိူဝ်ႇတူဝ်ၵူၼ်းႁဝ်းၼႆႉ မဵၼ်ၽႅဝ်ယူႇသၼႃႇတင်းၼမ် ၽႅဝ်ထိုင်မိူင်းၽီပုၼ်ႉၼႆႉ ပေႃးဢမ်ႇၸႂ်ႈၵၢင်ၶိုၼ်းၼႆႉ ၽီၶဝ်ၼႆႉ ယင်းဢမ်ႇလူင်းမႃးမိူင်းၵူၼ်း ယင်းဢမ်ႇလူင်းမႃးဝႆႈၽြႃး ဝႃႈၸိူင်ႉၼႆ။ ၸိူင်ႉၼင်ႇဝႃႈ ၵူၼ်းဢၼ်ၸိူဝ်းမႃး ၵၼ်ႇတေႃးဝႆႈသႃၽြႃး မႃးတီႈၵၢၼ်တီႈၵျွင်းၼႆႉ ဢၢႆႁိူဝ်ႇဢၢႆၶႆးၼႆႉၵေႃႈ မၼ်းမဵၼ်ၶဝ်ႈၼႂ်းသဵဝ်ႈၶူၼ်ၼင်ၵူၼ်းႁဝ်းၼႃႇ။ ၸဝ်ႈရႁၢၼ်းၶဝ်ၵေႃႈ လႆႈငိၼ်းဢၢႆသဵဝ်ႈၵူၼ်းႁိူၼ်းၼႆႉ မဵၼ်ၼေႃႈ။ ဢမ်ႇလႆႈၶူဝ်း ဢမ်ႇလႆႈသင်ႇၵၢၼ်း ၸိူဝ်းၼၼ်ႉၵေႃႈ မၼ်းၵေႃႈမဵၼ် ပဵၼ်ၸိူင်ႉၼႆ။ ၸဝ်ႈဢႃႇၼၼ်ႇတႃႇၼႆႉ ဢၢၼ်းၼႃႇ ၽြႃးပဵၼ်ၸဝ်ႈၼႃႇ။ ဢေႃႈ ၽြႃးပဵၼ်ၸဝ်ႈၵေႃႈ တေလႆႈသုတ်ႇၼူမ်ၺႃး ဢၢႆၵူၼ်းၸိူဝ်းၼႆႉ မၼ်းၶႅမ်ႉလႅပ်ႈၼႆ။ ၸဝ်ႈဢႃႇၼၼ်ႇတႃႇ မၼ်းၸဝ်ႈမီးၺၢၼ်ႇလီ ၵွပ်ႈၼၼ် ၸွမ်းၵၢၼ်ၸွမ်းၵျွင်းၼႆႉ မီးဝႆႉမွၵ်ႇၸိူဝ်းၼႆႉၼႆ ၸဝ်ႈဢႃႇၼၼ်ႇတႃႇ ဢဝ်မွၵ်ႇၼႆႉ မႃးတမ်းဝႆႉပၼ်ၵူၼ်းၶဝ်ၸိူဝ်းၼႆႉ မႃးဝႆႉပၼ် တီႈဢၼ်တေၶိုၼ်ႈၵျွင်းမႃးၼၼ်ႉၼႆႉ ဢဝ်မွၵ်ႇမိူဝ်း ဢဝ်မွၵ်ႇမိူဝ်းလႄႈၼႆ မၼ်းၸဝ်ႈမႃးဝႆႉပၼ် မၢင်ပွၵ်ႈၵေႃႈ မႃးဝႆႉပၼ် တီႈၼင်ႈၵူၼ်းဢၼ်တေၼင်ႈၸိူဝ်းၼၼ်ႉ ပိူၼ်ႈဢွၼ်ၵၼ်မႃး ဢဝ်မွၵ်ႇၼၼ်ႉၼႆလႄႈ မႃးလူႇမႃးလွင်းၼႆ။ ဢၼ်ၼႆႉ မၼ်းပဵၼ်ႁၢင်ႈလွင်ႈၼိုင်ႈသွင်တၢင်း ၶိုၼ်ႈမႃးလၢင်းလႆႈပႃးမၢၵ်ႇမူင်ႈၼၼ်ႉၼေႃႈ။ ဝႃႈဢဝ်မွၵ်ႇၼၼ်ႉၼႆႉ ၶဝ်ႈမႃးၼႂ်းၵၢၼ်ၼႂ်းၵျွင်းၼႆၵေႃႈ ၼႂ်းၵၢၼ်ၼႂ်းၵျွင်းၼႆႉ ဢၢႆမွၵ်ႇၼႆႉ ပေႉဢၢႆၵူၼ်းၵႂႃႇဝႃႈ။ ဢၢႆမွၵ်ႇၼႆႉ ႁွမ်ႁႄႉလႄႈ ဢၢႆၵူၼ်း မဵၼ်တူႇမဵၼ်ၶႆးၼၼ်ႉ ႁၢႆၵႂႃႇႁႄႉၵေႃႈ ၵူၼ်းႁဝ်းမႃးဝႆႈၽြႃးၼႆၵေႃႈ ၸႂ်ႁဝ်းၵေႃႈ ၸိုၼ်ႈၸိုၼ်ႈၸၢင်ႇၸၢင်ႇ ပၢင်ႇပၢင်ႇသႂ်သႂ်။ ၵွပ်ႈၼၼ်လႄႈ ၸင်ႇမီးၽိင်ႈထုင်း ၶိုၼ်ႈၵျွင်းလွင်းမွၵ်ႇၵၼ်ဝႃႈၼႆ။ တႆးႁဝ်းၼႆႉၵေႃႈ ဢဝ်ၽိင်ႈထုင်းဢၼ်ၼႆႉ ပေႃးၵႂႃႇၵၢၼ်ၵႂႃႇၵျွင်းၼႆၵေႃႈ ႁဵတ်းဢုတ်ႇမွၵ်ႇဢွၼ်ႇႁေ ပႃးမွၵ်ႇဢွၼ်ႇႁေ ၵႂႃႇလူႇၵႂႃႇလွင်းၼႆၼႆႉ သမ်ႉ မိူဝ်ႈၵႆႈႁဝ်းဝႃႈဢႃႈ မွၵ်ႇၼႆႉၵေႃႈ မၼ်းၵေႃႈတၢင်တူဝ် တၢင်ၶူဝ်းလူႇၶူဝ်းတၢၼ်းတင်းသဵင်ႈ ဢဝ်တေယွင်ႈၶူဝ်းလူႇၶူဝ်းတၢၼ်းတင်းမူတ်း မိူၼ်ၼင်ႇထူင်ၶဝ်ႈသၢၼ်ၼႃႇ ထူင်ထူဝ်ႇဝႃႈၸိူဝ်းၼႆႉ မၼ်းယွင်ႈပေႉၼႆၵေႃႈ မွၵ်ႇၼႆႉ ၼႃႇ ၽိူၼ်မွၵ်ႇၼႆႉ ႁႂ်ႈလႆႈတၢင်တူဝ်ၶူဝ်းလူႇႁဝ်း တင်းမူတ်းတင်းသဵင်ႈဢေႃႈၼႆ ႁႂ်ႈလႆႈမႃး ယိုၼ်ႈၼွပ်ႇဢၢပ်ႈထိုင် တမ်ႈတီႈၽြႃးပဵၼ်ၸဝ်ႈ တမ်ႈတီႈသင်ႇၶႃႇၸဝ်ႈၶဝ်ၼႆ ၸင်ႇဝႃႈ ၶိုၼ်ႈၵျွင်းလွင်းမွၵ်ႇ တၵႃႇၶဝ် မႃးႁဵတ်းတၢင်းလူႇတၢင်းတၢၼ်းၼႆၵေႃႈ သင်ႇၶႃႇၸဝ်ႈၶဝ် ပဵၼ်ပုၵ်ႉၵူဝ်ႇ ႁပ်ႉၶၢမ်ႇတၢင်းလူႇတၢင်းတၢၼ်းလႄႈ ႁပ်ႉၶၢမ်ႇၸိူင်ႉၼႆ ယူဝ်းယူဝ်းလႄႈၵေႃႈ ဢမ်ႇၸႂ်ႈ ႁူဝ်တွင်ၶႂၢင် ႁၢင်တွင်ဝၢႆႇ ဢၼ်ၼၼ်ႉ ၸဝ်ႈၶဝ်ၵေႃႈ သမ်ႉၶိုၼ်းလႆႈမီးမဵတ်ႉတႃႇႁေလႄႈ ၶိုၼ်းယိုၼ်ႈမႅင်ႇပၼ်တၵႃႇၶဝ် ဢၼ်ႁဝ်းမႃးႁဵတ်းတၢင်းလူႇတၢင်းတၢၼ်း ဝႃႈၼႆ မႃးၶိုၼ်ႈၵၢၼ်ၶိုၼ်ႈၵျွင်းၼႆၵေႃႈ ၼႆႉပွင်ႇဝႃႈ ဢဝ်ၸေႇတၼႃႇ ဢဝ်မဵတ်ႉတႃႇ ဢွၼ်ႁူဝ်ၼမ်းၼႃႈႁေလႄႈ မႃးလူႇလူႇတၢၼ်းတၢၼ်း ဢဝ်မႃးၵမ်ႉထႅမ်ပၼ်ၶူဝ်းၶွင်သီႇပိူင် တမ်ႈတီႈသင်ႇၶႃႇယၢၼ်းၶဝ် ႁႂ်ႈၶဝ်ၸဝ်ႈယႃႇပေလႆႈယၢပ်ႇၸႂ် ႁႂ်ႈၶဝ်ၸဝ်ႈ လွင်ႈၵိၼ်လွင်ႈသုင်းၵေႃႈ ယႃႇပေႁႂ်ႈမႆႈၸႂ် လွင်ႈၼုင်ႈလွင်ႈမႆၵေႃႈ ယႃႇပေလႆႈမႆႈၸႂ် လွင်ႈတီႈယူႇတၼ်းသဝ်းၵေႃႈ ယႃႇပေလႆႈမႆႈၸႂ်။ လွင်ႈပၢႆးယူႇလီၵေႃႈ ယႃႇပေလႆႈမႆႈၸႂ်ၼႆ တၵႃႇႁဝ်းၶဝ် ဢဝ်ပၸ်ႉၸေး ၶူဝ်းၶွင်သီႇပိူင် မႃးလူႇမႃးတၢၼ်းပၼ် ရႁၢၼ်းသင်ႇၶႃႇၸဝ်ႈၶဝ်။ ရႁၢၼ်းသင်ႇၶႃႇၸဝ်ႈၵေႃႈ ဢၼ်မႃးယိပ်းတိုဝ်း ၶူဝ်းလူႇၶူဝ်းတၢၼ်း တၵႃႇၶဝ်လူႇတၢၼ်းၼႆႉ ၼႆၵေႃႈ ဢမ်ႇၸႂ်ႈဝႃႈ ၶဝ်ၸဝ်ႈ လႃႈလီႈယိပ်းပိုၼ်ႉယိပ်းပႅတ်ႈၵႂႃႇ ဢမ်ႇၸႂ်ႈ။ ဢေႃႈ တေမႃးၵိၼ်ဢႃႇႁႃႇရတၢင်းၵိၼ်ၼႆၵေႃႈလႄႈသင်၊ တေမႃးၵိၼ်ယႃႈယူတ်းယႃႈယႃလႄႈသင်၊ တေယူႇသဝ်းၼႂ်းၵၢၼ်ၼႂ်းၵျွင်းလႄႈသင်၊ တေၼုင်ႈမႆႉၽႃႈလိူင်သၢင်ႇၵၢၼ်း ၸိူဝ်းၼႆႉလႄႈသင်ၼႆ ၶဝ်ၸဝ်ႈမီး ပိတ်ႉၸဝဵၵ်ႉၶၼႃႇၼႆႉ လွင်ႈသႂ်ႇၸႂ်။ ဢေႃႈ သႂ်ႇၸႂ်ၵိၼ်ယႅမ်ႉၼႆၵေႃႈ ၵွပ်ႈပိူဝ်ႈၶႂ်ႈႁႂ်ႈႁၢင်ႈလီႁၢင်ႈလဝ်း ၶႂ်ႈပဵၼ်မၢၼ်ႇမႃႇၼ ၸိူဝ်းၼႆႉၵေႃႈဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ ႁႂ်ႈလႆႈၵိၼ်ဢေႇ မီးဢဵၼ်ႁႅင်း ၶတ်းၸႂ်ႁဵတ်းၵၢၼ် ပရိယတ်ႉပတိပတ်ႉၼႆႉ ၶဝ်ၸဝ်ႈသႂ်ႇၸိူဝ်းၼႆႉ။ ၼုင်ႈမႆႉသၢင်ႇၵၢၼ်းၵေႃႈ မၼ်းၼႃႇ တႃႇတေႁႄႉၵင်ႈ လွင်ႈဢူၵ်းလွင်ႈဢၢႆ တႃႇပၢႆးယူႇလီတေၶႅမ်ႉၼႆႉ ၶဝ်ၸဝ်ႈၼုင်ႈဝႆႉ ဢမ်ႇၸႂ်ႈဝႃႈ ၶႂ်ႈၼုင်ႈဢၼ်မႂ်ႇဢၼ်လီလႄႈ သမ်ႇမႅၼ်ႈၵျွႃးၸိူဝ်းၼၼ်ႉမီး။ ၵမ်းၼႆႉ ယူႇၵၢၼ်ယူႇၵျွင်းၼႆႉၵေႃႈ ဢေႃႈ ႁႂ်ႈလႆႈလွတ်ႈၽူၼ်ၼႆႉ ႁႂ်ႈလႆႈမႅၼ်ႈပၢႆးယူႇလီ ယႃႇပေလႆႈယုင်းႁိၼ်ႉလိူၵ်ႇမႅင်းၶူပ်းၼႆႉ ၶဝ်ၸဝ်ႈဝူၼ်ႉၸိူဝ်းၼႆႉ ယူႇသဝ်း။ ၵိၼ်ယႃႈယူတ်းယႃႈယႃၼႆႉၵေႃႈ ႁႂ်ႈလႆႈပၢႆးယူႇလီၶႅမ်ႉလႅပ်ႈ။ ပေႃးပၢႆးယူႇလီဢမ်ႇၶႅမ်ႉၼႆ ႁဵတ်းသင်ၵေႃႈဢမ်ႇလႆႈၼႆႉ ဢႃႇရေႃးၵျပရမႃႇလႃႇပႃႇ ဝႃႈ လွင်ႈယူႇလီၶႅမ်ႉလႅပ်ႈၼႆႉ မၼ်းပဵၼ်သူးလၢပ်ႈလူင် သူးလၢပ်ႈလီလူင်ဢၼ်ၼိုင်ႈၼႆႉ ၽြႃးပဵၼ်ၸဝ်ႈၵေႃႈ တိုၼ်းႁေႃးမႃးလႄႈ ပေႃးႁဝ်းယူႇလီၵေႃႈ ႁဝ်းလႆႈႁဵတ်းၵၢၼ်ပရိယတ်ႉ ၵၢၼ်ပတိပတ်ႉၼႆႉ ၶဝ်ၸဝ်ႈမီးသတိလႄႈ ၸႂ်ႉတိုဝ်း ဢၼ်တၵႃႇႁဝ်းၶဝ်မႃးလူႇမႃးတၢၼ်း ၶူဝ်းလူႇၵူႈသမ်ႇသႅၼ်းပိူင်ၼႆႉ လိူဝ်သေၼႆႉဢမ်ႇၵႃး ဢေႃႈ တၵႃႇႁဝ်းၶဝ် ၸိူဝ်းမႃးလူႇတၢၼ်းၼႆႉ ယႃႇပေမႃးလူႇလၢႆလၢႆၵူၺ်း ႁႂ်ႈလႆႈဢဝ်သိၼ်ဢုမ်ႇလွမ်ႉၸွမ်းႁေလႄႈ ၼႆၸင်ႇဝႃႈ တၵႃႇႁဝ်းၶဝ်ယွၼ်းသိၼ်ၼႃႇ။ ႁဝ်းမီးသိၼ်မီးထမ်း သီႇလဝုၼ်ႇတ ႁဝ်းပဵၼ်ၵူၼ်းသိၼ်သႂ်ၸႂ်လီၼေႃႈ သီႇလဝိသုတ်ႉထိ ႁဝ်းမီးသိၼ်ၸိုၼ်ႈသႂ်ၵေႃႈ ၸိတ်ႉတဝိသုတ်ႉထိ ၸႂ်ႁဝ်းၵေႃႈၸိုၼ်ႈသႂ်မႃး။ ပေႃးၼၼ် တူဝ်ႁဝ်းၵေႃႈၸိုၼ်ႈသႂ် ၸႂ်ႁဝ်းၵေႃႈၸိုၼ်ႈသႂ် ႁဝ်းမႃးႁဵတ်းတၢင်းလူႇတၢင်းတၢၼ်းၼႆၵေႃႈ တၢင်းလူႇတၢင်းတၢၼ်းႁဝ်းၼႆၵေႃႈ ၶႅၼ်းၸိုၼ်ႈသႂ် သႂ်ၸိုၼ်ႈၶၢဝ်သလွတ်ႇ ပွတ်ႇၸွၼ်းငွၼ်း ပဵၼ်ၼႆၵႂႃႇ။ တၵႃႇၸွမ်းၼင်ႇတၵႃႇႁဝ်းၶဝ် မႃးလူႇမႃးတၢၼ်းၼၼ်ႉ ၽၢႆႇတၵႃႇႁဝ်းၶဝ်ၵေႃႈ မီးဢင်ႇၵႃႇသၢမ်ပိူင် ၽၢႆႇၸဝ်ႈယၢၼ်းသင်ႇၶႃႇၶဝ် ၸိူဝ်းႁပ်ႉၶၢမ်ႇ တၢင်းလူႇတၢင်းတၢၼ်းၼႆၵေႃႈ မီးဝႆႉပၵ်းပိူင်မၼ်းသၢမ်ဢၼ် သၢမ်ဢၼ် သၢမ်ဢၼ်မႃးလေႃးၵၼ်ၼႆၵေႃႈ ပဵၼ်ၵႂႃႇႁူၵ်းဢၼ်ၼႆ။ ၼႂ်းၽြႃးပဵၼ်ၸဝ်ႈဝႃႈ ပဵၼ်သလိင်ႇၵတႃႇၼ တၢင်းလူႇတၢင်းတၢၼ်း သလိင်ႇၵတႃႇၼၼႆႉၼႆႉ ၽွၼ်းလီမၼ်းၼၼ်ႉ ၼေႃႈ မႁႃႇၽလမ်ႇၼႆႉ ၽွၼ်းလီမၼ်းၼႆႉ ယႂ်ႇမႃးၵႃႈသုင် မီးတီႈဢၢၼ်ႇၼပ်ႉလႆႈ ဝႃႈၸိူင်ႉၼႆ။ ၽၢႆႇတၵႃႇၶဝ် တေလႆႈမီး ပၵ်းပိူင်သၢမ်ဢၼ် မၼ်းပဵၼ်ၸိူင်ႉႁိုဝ်ၼႆ မိူဝ်ႈပႆႇလူႇပႆႇတၢၼ်းၼႆၵေႃႈ ဝူၼ်ႉၼႆ ၶိုင်သၢင်ႈႁၢင်ႈပွင်ႁႃႁွမ်ၶူဝ်းလူႇၸိူဝ်းၼၼ်ႉၼႆၵေႃႈ ၼႂ်းၸႂ်ၼႆႉ ၸူမ်းၸူမ်းသိူဝ်းသိူဝ်း ၼေႃႈ ၸႂ်ၼႆႉ ၸူမ်းၸူမ်းသိူဝ်းသိူဝ်း ၼပ်ႉၼပ်ႉယမ်ယမ် ဢၼ်ၼႆႉ မိူဝ်ႈပႆႇလူႇပႆႇတၢၼ်းၼႆႉ ႁွင်ႉဝႃႈ ပုပ်ႉပၸေႇတၼႃႇၼႆၵေႃႈ ႁူမ်ႁူမ်ၸူမ်းၸူမ်း။ မိူဝ်ႈၽွင်းတိုၵ်ႉမႃးလူႇမႃးတၢၼ်းၸိူင်ႉၼႆၼႆၵေႃႈ ဝႆႉၸႂ်ၸိုၼ်ႈၸိုၼ်ႈသႂ်သႂ် ႁူမ်ႁူမ်ၸူမ်းၸူမ်း ဢေႃႈ ႁဝ်းလႆႈႁဵတ်းတၢင်းလူႇတၢင်းတၢၼ်း ဢေႃႈ မိူဝ်ႈၼႆႉ ၵုသူဝ်ႇႁဝ်း ဢၼ်ႁဝ်းလူႇတၢၼ်းၼႆႉ ၽီၵေႃႈဢမ်ႇႁိမ်လႆႈ ၵူၼ်းၵေႃႈဢမ်ႇႁိမ်လႆႈ သတ်ႉတဝႃႇၵေႃႈႁိမ်လႆႈယဝ်ႉ ၵုသူဝ်ႇၼႃႇမုၼ် ဢၼ်ႁဝ်းႁဵတ်းၼႆႉ ႁဝ်းတေသႅပ်ႇၽႄမႅင်ႇပၼ် ၵႃႈပီႈၵႃႈၼွင်ႉ ပူႇယႃႈတႃၼၢႆးႁဝ်း ဢၼ်သဵင်ႈႁၢႆတၢႆၵႂႃႇ ႁဝ်းလႆႈႁဵတ်းၵုသူဝ်ႇမိူဝ်ႈၼႆႉၼႆႉ ႁဝ်းလူဝ်ႇၸူမ်းၸွမ်း။ မိူၼ်ၼင်ႇမိူဝ်ႈၼႆႉ ငဝ်ႈၸဝ်ႈတႃႇၼႁဝ်းၶဝ် ဢၼ်ပဵၼ်လုင်း ၸၢႆးမွင်ႇႁဝ်းၶဝ် မႄႈဢွၵ်ႇသႅင်သႂ်ႁဝ်းၶဝ် လုင်းသြႃႇၸၢႆးၸဵင်ႇၽီႁဝ်းၶဝ် ၸၢႆးယီႇၶွင်ႇ ပႃႈၼၢင်းမူၺ်းႁဝ်းၶဝ် ၸၢႆးၵျေႃႇတိၼ်ႉၶဝ် ႁူမ်ႈလူၺ်ႈ လုင်းၸၢႆးၶမ်းၸၢႆး ပႃႈၼၢင်းလႃႉဢေးႁဝ်းၶဝ် ႁူမ်ႈလူၺ်ႈ ၸၢႆးမိၼ်းထုၼ်း ၸၢႆးၼၢင်းႁွမ်မွၼ်းႁဝ်းၶဝ် ၸိူဝ်းၼႆႉၼေႃႈ သိမ်းတၵႃႇႁဝ်းၶဝ် ဢၼ်လႆႈမႃးၶိုၼ်ႈၵျွင်းလွင်းမွင်ႇ လႆႈမႃးလူႇ လႆႈမႃးတၢၼ်းမိူဝ်ႈၼႆႉၼႆႉ ၽွင်းမိူဝ်ႈႁဝ်းလႆႈမႃးလူႇတၢၼ်း ဝၼ်းလိူၼ်ၵဝ်ႈမူၼ်း မိူဝ်ႈၼႆႉၼႆႉၵေႃႈ ၼႂ်းၸႂ်ႁဝ်းလူဝ်ႇလႆႈၸူမ်းၽႂ်မႂ်ႇသႂ်ႇၼႆ ႁွင်ႉဝႃႈ မုၼ်ၸၸေႇတၼႃႇ။ လူႇယဝ်ႉတၢၼ်းယဝ်ႉၵႂႃႇၼႆၵေႃႈ ယႃႇပေၽွမ်ႉႁႂ်ႈယဝ်ႉ။ ႁဝ်းလူဝ်ႇၶိုၼ်းၶူၼ်ႉတူၺ်း တၢင်းလူႇတၢင်းတၢၼ်းႁဝ်းဢေႃႈ။ ဢေႃႈ တေလႆႈႁူမ်ၸူမ်း သင်ႇၶၸဝ်ႈႁဝ်း တေလႆႈၵႂႃႇၸႂ်ႉတိုဝ်း ၶူဝ်းၶွင်ႁဝ်းလူႇတၢၼ်းၼၼ်ႉ ၶဝ်ၸဝ်ႈတေၸႂ်ႉတိုဝ်း ႁႂ်ႈၶႅမ်ႉလႅပ်ႈၸွမ်းၼင်ႇသိၼ်ထမ်းဢေႃႈ။ ၶဝ်ၸဝ်ႈတေၵျၢင်ႉၵမ် ပရိယတ်ႉပတိပတ်ႉၼႆႉ ႁဝ်းလူဝ်ႇလူႇယဝ်ႉတၢၼ်းယဝ်ႉၵႂႃႇၼႆၵေႃႈ ႁဝ်းတေလႆႈႁူမ်ၸူမ်း ၼၼ်ႉႁွင်ႉဝႃႈ ဢပရၸေႇတၼႃႇၼႆႉ။ ၽၢႆႇတၵႃႇၶဝ် တေလႆႈမီးဢင်ႇၵႃႇသၢမ်ပိူင် ပုပ်ႉပၸေႇတၼႃႇ မိူဝ်ႈပႆႇလူႇပႆႇတၢၼ်းၵေႃႈၸူမ်း၊ မုၼ်ၸၸေႇတၼႃႇ မိူဝ်ႈၽွင်းတိုၵ်ႉလူႇတိုၵ်ႉတၢၼ်းၸိူင်ႉၼႆၵေႃႈၸူမ်း၊ ဢပရၸေႇတၼႃႇ လူႇယဝ်ႉတၢၼ်းယဝ်ႉၵႂႃႇၼႆၵေႃႈၸူမ်း ၸွမ်းၼႆ ၼႂ်းၽၢႆႇတၵႃႇၶဝ် ဢင်ႇၵႃႇလၵ်ႉၶၼႃႇသၢမ်ပိူင်ၼႆႉ တဵမ်ထူၼ်ႈ ၼႆႉပဵၼ်သၢမ်ဢၼ်ၼႆႉတဵမ်ဢႃႈ။ ၽၢႆႇပုၵ်ႉၵူဝ်ႇဢၼ်ႁပ်ႉၶၢမ်ႇတၢင်းလူႇၼႆႉ ၼေႃႈ ၽၢႆႇဢၼ်ႁပ်ႉၶၢမ်ႇတၢင်းလူႇၼႆႉ မၼ်းၸိုဝ်ႈဝႃႈ သင်ႇၶႃႇရႁၢၼ်းမဵဝ်းလဵဝ်ၵူၺ်း ၼေႃႈ။ ပဵၼ်ၵူၼ်းႁိူၼ်းၵေႃႈယဝ်ႉ ၼေႃႈ ၼၢႆးၶဝ်ႈၵေႃႈယဝ်ႉ ပဵၼ်ပူႇသိၼ်ၼၢႆးသိၼ်ၵေႃႈယဝ်ႉ ပေႃးႁပ်ႉၶၢမ်ႇတၢင်းလူႇ တၵႃႇႁဝ်းၶဝ်မႃးလူႇတၢၼ်းၼၼ်ႉၼႆ မၢႆၼိုင်ႈ ဢိင်ႇၵႃႇလၵ်ႉၶၼႃႇမၼ်းၼႆႉ တေလႆႈပဵၼ်ပုၵ်ႉၵူဝ်ႇဢၼ်မီးလေႃးၽဝႃႈ ၼေႃႈ တေလႆႈမီးလေႃးၽ ၼေႃႈ။ သင်ဝႃႈတိုၵ်ႉမီးလေႃးၽၼႆၵေႃႈ တေလႆႈပဵၼ်ၵေႃႉဢၼ်ၶတ်းၸႂ် တိုၵ်ႉႁဵတ်းႁႂ်ႈလေႃးၽ ယုတ်းၵဵင်ႈမူတ်းသဵင်ႈ။ မၢႆသွင် ပုၵ်ႉၵူဝ်ႇဢၼ်ႁဝ်းလူႇႁဝ်းတၢၼ်းၼၼ်ႉ တေလႆႈပဵၼ်ၵူၼ်းဢၼ်တေႃးသ မီးတေႃးသၵၢင်းယၢၼ်။ ၼၼ်ႉၵေႃႈ တေလႆႈပဵၼ်ၵေႃႉဢၼ်တိုၵ်ႉၶတ်းၸႂ် ႁဵတ်းႁႂ်ႈတေႃးသ ႁဵဝ်ႇႁဵဝ်ႇမၢင်မၢင်ၵႂႃႇ ႁႂ်ႈတေႃးသယွမ်းၵႂႃႇ။ မၢႆသၢမ် ၵေႃႉဢၼ်ႁပ်ႉၶၢမ်ႇတၢင်းလူႇၼႆႉ တေလႆႈပဵၼ်ၵေႃႉဢမ်ႇလႆႈမီးမေႃးႁ။ ၼၼ်ႉၵေႃႈ တေလႆႈပဵၼ်ၵေႃႉဢၼ်တိုၵ်ႉၶတ်းၸႂ် ႁဵတ်းႁႂ်ႈမေႃးႁ မူတ်းၵဵင်ႈယုတ်းသဵင်ႈယူႇၼႆ။ ၼႆႉပဵၼ်ၽၢႆႇ ၵေႃႉဢၼ်ႁပ်ႉၶၢမ်ႇတၢင်းလူႇၼႆႉ တေလႆႈပဵၼ်လၵ်ႉၶၼႃႇသၢမ်ဢၼ်ၼႆႉ တဵမ်ထူၼ်ႈ။ တေလႆႈပဵၼ်ၵူၼ်းလေႃးၽမူတ်းၵဵင်ႈယုတ်းသဵင်ႈ၊ ၼၼ်ႉၵေႃႈ တေလႆႈပဵၼ်ၵေႃႉဢၼ်တိုၵ်ႉၶတ်းၸႂ်လႆႈ လေႃးၽမူတ်းၵဵင်ႈယုတ်းသဵင်ႈ၊ တေလႆႈပဵၼ်ၵေႃႉဢၼ်တေႃးသမူတ်းၵဵင်ႈယုတ်းသဵင်ႈ၊ ၼၼ်ႉၵေႃႈ တေလႆႈပဵၼ်ၵေႃႉဢၼ်တိုၵ်ႉၶတ်းၸႂ်ႁဵတ်းႁႂ်ႈလေႃးၽ တေႃးသမူတ်းၵဵင်ႈယုတ်းသဵင်ႈ။ မၢႆသၢမ် တေလႆႈပဵၼ်ၵေႃႉဢၼ်မေႃးႁမူတ်းၵဵင်ႈယုတ်းသဵင်ႈ၊ ၼၼ်ႉၵေႃႈ တေလႆႈပဵၼ်ၵေႃႉဢၼ်တိုၵ်ႉၶတ်းၸႂ် ႁဵတ်းႁႂ်ႈမေႃးႁ ဢဝိၵ်ႉၸႃႇ မူတ်းၵဵင်ႈယုတ်းသဵင်ႈၼႆ။ ၼႆႉပဵၼ်ဢိင်ႇၵႃႇသၢမ်ပိူင်။ မႃးတူၺ်းသင်ႇၶႃႇရႁၢၼ်းၶဝ် ၶဝ်ၸဝ်ႈမႃးယူႇသဝ်းၼႂ်းသႃႇသၼႃႇၼႆႉၵေႃႈ လေႃးၽၼႆႉၵေႃႈ တိုၵ်ႉမီးယူႇၵေႃႈ ၶဝ်ၸဝ်ႈၶတ်းၸႂ် ဢမ်ႇပၼ်လေႃးၽ ဢွၵ်ႇမႃး ၶတ်းၸႂ်ဢဝ်ၵၢၼ်တြႃးဝိပသ်သၼႃႇ ၶိၼ်ႇၼဵၵ်းတဵၵ်းပႅတ်ႈ။ တေႃးသၼႆႉၵေႃႈ ပဵၼ်ဢၼ်ၼေႃႈ ဢမ်ႇဝႆႉၸႂ်တေႃးသ ၶတ်းၸႂ်ဢဝ်ၵၢၼ်တြႃး သတိတြႃး ၶိၼ်ႇၼဵၵ်းတဵၵ်းပႅတ်ႈ။ မေႃးႁၼႆႉၵေႃႈ ဢမ်ႇပၼ်ပဵၼ် ဝႆႉသတိဢေႃႈ သင်ႇၶႃႇရတင်းသဵင်ႈ မၼ်းတဵင်ႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ ယထႃႇ ပိၺ်ႇၺႃႇယ ပသ်သတိ ဢေႃႈ သင်ႇၶႃႇရတင်းသဵင်ႈ မၼ်းတဵင်ႈၼၼ်ႉ ဢဝ်ၺၢၼ်ႇပိၺ်ႇၺႃႇ ၶူၼ်ႉၶူၼ်ႉဝူၼ်ႉႁၼ်ထိုင် သွပ်ႇတူၺ်းၼႂ်းတူဝ်ၼႂ်းၶိင်းၼႆႉ ၶဝ်ၸဝ်ႈၼႆႉ ပဵၼ်ၵေႃႉဢၼ်တိုၵ်ႉၶတ်းၸႂ် ႁဵတ်းႁႂ်ႈမေႃးႁ မူတ်းၵဵင်ႈယုတ်းသဵင်ႈၼႆ။ ၽၢႆႇၵေႃႉဢၼ်ႁပ်ႉၶၢမ်ႇတၢင်းလူႇၼႆႉၵေႃႈ သၢမ်ပိူင်ၵေႃႈတဵမ်ထူၼ်ႈ။ ၽၢႆႇတၵႃႇႁဝ်းၶဝ် ဢၼ်လူႇဢၼ်တၢၼ်း ပုပ်ႉပမုင်ႇသ ဢပရသေႇၼ သၢမ်ပိူင်ၼႆႉၵေႃႈတဵမ်ထူၼ်ႈ။ ပေႃးၼႆၸိုင် တၢင်းလူႇဢၼ်ၼႆႉ ႁွင်ႉဝႃႈ သလိင်ႇၵတႃႇၼ ဢိင်ႇၵႃႇလၵ်ႉၶၼႃႇႁူၵ်းပိူင် တဵမ်ထူၼ်ႈလီငၢမ်းလႄႈ တိၼ်ႇၼမ်ႇႁၽလမ်ႇ ၽွၼ်းလီၵုသူဝ်ႇမၼ်းၼႆႉ ဢမ်ႇဢၢၼ်ႇလႆႈ ဢမ်ႇဢၢၼ်ႇလႆႈၼႆႉ မၼ်းၸိူင်ႉႁိုဝ်ၼႆ မိူၼ်ၼင်ႇဝႃႈ ၼမ်ႉသမုတ်ႉတရႃႇ ၼေႃႈ ၼမ်ႉသမုတ်ႉတရႃႇၼႆႉ မၼ်းယႂ်ႇၵႂၢင်ႈၼႃႇ ၵွပ်ႈဝႃႈယႂ်ႇၵႂၢင်ႈၼႃႇလႄႈ ႁဝ်းတေၵႂႃႇတူင်ႇဝႃႈ မီးလၢႆပုင်း မီးလၢႆၵွၵ်းၼႆ ႁဝ်းဢမ်ႇတူင်ႇလႆႈ၊ မီးလၢႆမဵတ်ႉၼႆၵေႃႈ ႁဝ်းဢမ်ႇဢၢၼ်ႇလႆႈ၊ မီးလၢႆၵလၢၼ်ႇၼႆၵေႃႈ ႁဝ်းဢမ်ႇဢၢၼ်ႇလႆႈ။ ႁဵတ်းဢမ်ႇဢၢၼ်ႇလႆႈၼႆ မၼ်းၼမ်ၼႃႇၼၼ်ႉၼေႃႈ မႁႃႇၽလႃႇ မၼ်းၼမ်ၼႃႇ။ ႁဝ်းလႆႈမႃးလူႇတၢၼ်းၸိူဝ်းၼႆႉၼႆၵေႃႈ တိၼ်ႇၼမ်ႇမႁႃႇၽလမ်ႇၼႆႉ ၽွၼ်းလီၵုသူဝ်ႇမၼ်း ႁႃတီႈဝႃႈမီးယဝ်ႉ။ တႄႇဝႃႈ တၵႃႇႁဝ်းၶဝ် ႁဝ်းလႆႈမႃးလူႇမႃးတၢၼ်းမိူဝ်ႈၼႆႉ ၽွၼ်းလီၵုသူဝ်ႇလႆႈႁဵတ်းသၢင်ႈမိူဝ်ႈၼႆႉၼႆႉ ႁဝ်းလူဝ်ႇလႆႈမေႃယွၼ်းသူး ၼိပ်ႉပႃႇၼသ်သ ပၸ်ႉၸယေႃး ႁေႃးတု ၼၼ်ႉၵေႃႈ ပေႃးထိ ၺႃႇၼသ်သ ပၸ်ႉၸယေႃး ႁေႃးတု ဢေႃႈ ႁႂ်ႈလႆႈတၢင်းလူႇၵုသူဝ်ႇႁဝ်း လႆႈႁဵတ်းၵၢၼ်လီၵုသူဝ်ႇမိူဝ်ႈၼႆႉ လႆႈလူႇလႆႈတၢၼ်းလႄႈသင် လႆႈမႃးၵမ်သိၼ်သီႇလလႄႈသင် လႆႈမႃးၽႃႇဝၼႃႇ ၸိူဝ်းၼႆႉလႄႈသင် ၼိပ်ႉပႃႇၼသ်သ ပၸ်ႉၸယေႃး ႁေႃးတု ႁႂ်ႈလႆႈၵုမ်ႇယၼ် ပၼ်ပဵၼ်ဢဵၼ်ႁႅင်း မၵ်ႉၺၢၼ်ႇၽူဝ်ႇၺၢၼ်ႇသေၵမ်း ႁႂ်ႈလႆႈႁူႉပေႃးထိၺၢၼ်ႇမႃး။ ပေႃးထိၺၢၼ်ႇၼႆႉ ပွင်ႇဝႃႈ ၺၢၼ်ႇဝိပသ်သၼႃႇၺၢၼ်ႇ ႁူႉထိုင်မၵ်ႉၽူဝ်ႇၺၢၼ်ႇၼၼ်ႉ ၼႆႉပဵၼ်ပေႃးထိၺၢၼ်ႇၼႆႉ။ ပေႃးထိၼႆႉ ပွင်ႇပဵၼ်ၺၢၼ်ႇတၢင်းႁူႉ ဢွၵ်ႇမူၼ်ႉပူၼ်ႉလွတ်ႈၼႆႉ ပေႃးႁဝ်းယွၼ်းသူးၸိူင်ႉၼႆၼႆၵေႃႈ တၢင်းလူႇႁဝ်း ပၵ်းပိူင်ဢင်ႇၵလၵ်ႉၶၼႃႇမၼ်း ႁူၵ်းပိူင်ၵေႃႈတဵမ်ထူၼ်ႈ၊ လွင်ႈယွၼ်းသူးႁဝ်းၵေႃႈမၢၼ်ႇမႅၼ်ႈၼႆႉ တၢင်းလီၵုသူဝ်ႇ လိူၼ်ၵဝ်ႈမူၼ်း ဢၼ်သြႃႇတၵႃႇလႆႈမႃးလူႇတၢၼ်းမိူဝ်ႈၼႆႉၼႆႉတႄႉ ၽွၼ်းလီမၼ်းၼႆႉ မီးယႂ်ႇမီးၼမ်တႄႉ။ ၸွမ်းၼင်ႇဝႃႈ ၵူၼ်းႁဝ်း မိူဝ်ႈႁဝ်းတိုၵ်ႉမီးသၢႆၸႂ်ယူႇမိူင်းၵူၼ်းတႄႉၵေႃႈ ႁဝ်းဢဝ်ၶူဝ်းဢႃႈ သင်ၽၢၵ်ႇတွၼ်ႈၵၼ်ၼႆႉ မၼ်းပၼ်ၵၼ်ငၢႆႈငၢႆႈ၊ ၵေႃႈၶႂ်ႈဢဝ်ငိုၼ်းပၼ်ၵၼ်ၼႆၵေႃႈ ႁိုဝ်ဢဝ်လႄႈငိုၼ်း တႃႇမႂ်းၸၢႆႇ ႁိုဝ်ဢဝ်လႄႈၶူဝ်း တႃႇမႂ်းၼုင်ႈ ႁိုဝ်ဢဝ်လႄႈတၢင်းၵိၼ် တႃႇမႂ်းၵိၼ် ၼႆ ႁဝ်းၼႆႉပၼ်ၵၼ်တႄႉ ပၼ်ၼႂ်းမိုဝ်းၵမ်းလဵဝ်လႆႈ။ ၵူၺ်းၵႃႈ ၸိူဝ်းဢၼ်လူႉႁၢႆတၢႆၶွႆႈၵႂႃႇၸိူဝ်းၼၼ်ႉတႄႉ ႁဝ်းၵႂႃႇႁဵတ်းၼႆပၼ်ၵၼ်ဢမ်ႇလႆႈ။ ၼႆႉပဵၼ်ၶဝ်ႈႁႂ်ႈၵိၼ်လႄႈ ၼႆၵေႃႈပၼ်မၼ်း မၼ်းၸၢင်ႈဢဝ်ၵိၼ်၊ ၵေႃႈပၼ်ၶူဝ်းမၼ်း မၼ်းၸၢင်ႈဢဝ်ၼုင်ႈ ၼေႃႈ။ ၼႆႉမၼ်းႁဵတ်းသင်လႄႈ မၼ်းပဵၼ်လႆႈၸိူင်ႉၼၼ်ၼႆ။ ၽဝၼိၵၼ်ႇတိဝႃႈ ၽဝႁဝ်းၼႆႉ မၼ်းယၢၼ်ၵၼ်ၵႂႃႇပႅတ်ႈ၊ မၼ်းယၢၼ်ၵၼ်ၵႂႃႇလႄႈ မၼ်းၸၢင်ႈတႃႇရႅၵ်ႉပၼ်ၵၼ်ၼႆႉ ပၼ်ၵၼ်ၵမ်းသိုဝ်ႈၼႆႉ ဢမ်ႇလႆႈ။ တေလႆႈႁဵတ်းႁိုဝ်လႃႇၼႆ ဢိၼ်ႇတႃႇရႅၵ်ႉၼႆႉ တေလႆႈဢဝ်လွၵ်းလၢႆး ထႅင်ႈလၢႆးၼိုင်ႈလႄႈ မႅင်ႇပၼ်ၵၼ်။ ဢၼ်ၼၼ်ႉ ၸမ်တေလႆႈႁဵတ်းလႃႇ ဢိူဝ်ႈ ႁဝ်းမႃး လူႇမႃးတၢၼ်းၼႆလႄႈ ၽွၼ်းလီၵုသူဝ်ႇမၼ်းမီးၼႆၼႆႉ တေလႆႈဢဝ်ၽွၼ်းလီၵုသူဝ်ႇၼႆႉ ၸႅၵ်ႇပၼ်ၶဝ်ဢၼ်ၼႆႉ ပေႃးၶဝ်လႆႈမႃးႁူမ်ႈႁူမ်ၸူမ်း သႃႇထု ဢၼုမေႃးတၼႃႇၸွမ်းၼႆၵေႃႈ ၶဝ်တေႁပ်ႉလႆႈၵုသူဝ်ႇ တီႈတႄႉမၼ်းမိူၼ်ၸိူင်ႉႁိုဝ် ၼေႃႈ ပေႃးဝႃႈႁဝ်းၼႆႉၵေႃႈ ပႆႇၶႅၼ်ႇၵၼ်ၵူၺ်းၵႃႈ မၼ်းမီးဢၼ်မၵ်းၶၼ်ၵၼ်ဝႆႉယဝ်ႉၼႆ မိူၼ်ၼင်ႇၵူၼ်းၵႂႃႇတူၵ်းၶွၵ်ႈ ၵႂႃႇတူၵ်းထွင်ႇၼႆႉ မၼ်းမီးတၢင်းၽိတ်းလႄႈ မၼ်းလႆႈပဵၼ်ၵႂႃႇၵူၼ်းၸၼ်ႉၼိုင်ႈဢႃႈ။ ၵိုင်ႉၵၢင်ႉၶႂ်ႈၵႂႃႇထူပ်း ပဵၼ်ပီႈၼွင်ႉႁဝ်း ပဵၼ်ဢူႈႁဝ်းမႄႈႁဝ်းၵေႃႈယဝ်ႉ ၵိုင်ႉၵၢင်ႉၶႂ်ႈၵႂႃႇထူပ်းမၼ်း ၼႂ်းၶွင်ႇ ၼႂ်းထွင်ႇ ၼႂ်းၶွၵ်ႈၼႆႉ ဢမ်ႇလႆႈ။ တေလႆႈၵႂႃႇယွၼ်း ဢၼုၺၢတ်ႈတီႈၵူၼ်းဢၼ်ပႂ်ႉၶွၵ်ႈၸိူဝ်းၼၼ်ႉ တေလႆႈၵႂႃႇလၢတ်ႈၼႄ လၢတ်ႈလွင်ႈပွင်ႇတၢင်းမၼ်း။ ၶႂ်ႈဢဝ်တၢင်းၵိၼ်ၸိူဝ်းၼႆႉ ၵႂႃႇပၼ်ၼႂ်းမိုဝ်းမၼ်းၵမ်းသိုဝ်ႈၼႆႉ ဢမ်ႇလႆႈ။ ၶဝ်လႆႈထတ်းတူၺ်းလီလီ ၶဝ်လႆႈၵႂႃႇပၼ် ၽၢႆႇၼႃႈၵူၼ်းဢၼ်ပႂ်ႉၶွၵ်ႈၼၼ်ႉႁေ ၶဝ်လႆႈမႃးလိတ်ႈတူၺ်း တၢင်းၵိၼ်တၢင်းယႅမ်ႉႁဝ်း ၼႂ်းမၼ်းမီးသင် မီးသင် ၸွင်ႇပၼ်လႆႈ ဢမ်ႇပၼ်လႆႈၼႆ ၼႂ်းၶွၵ်ႈၼႂ်းထွင်ႇၼႆႉ ၵႂႃႇပၼ်ၵူႈမဵဝ်း ဢမ်ႇလႆႈလူင် ၼေႃႈ။ ၸၢင်ႈသႂ်ႇၵႂႃႇ လၵ်ႉၼၵ်ႉႁိုဝ် ၸၢင်ႈသႂ်ႇၵႂႃႇ တၢင်ႇၸိူဝ်ႉတၢင်ႇပိူင်ႁိုဝ်ၼႆ ဢၼ်ၼၼ်ႉ ပိူၼ်ႈမႃးၸႅတ်ႈတူၺ်း မီႇတူၺ်းၵူႈမဵဝ်းဢႃႈ။ ထွင်ႇလႃႈသဵဝ်ႈၼႆႉ ပွၵ်ႈ မိူၼ်ၼၼ်ၼႃႇ ၼေႃႈ ၶဝ်လၵ်ႉယႃႉထွင်ႇႁႂ်ႈဢွၵ်ႇမႃးလႆႈ ၼေႃႈ။ ပိူၼ်ႈဢဝ်ႁူဝ်ႉလဵၵ်းလူင်ဝႆႉၵေႃႈ ၶဝ်ၵႂႃႇလိူဝ်ႈလႆႈ ႁူဝ်ႉလဵၵ်းလူင်ၼၼ်ႉၵေႃႈ ဢွၵ်ႇ လၵ်ႉဢွၵ်ႇထွင်ႇလႆႈ။ ပေႃးမႃးၸႅတ်ႈတူၺ်း ၵႂႃႇႁၼ်ဢီႈသင်ၼႆ ၵူၼ်းမႃးသူင်ႇတၢင်းၵိၼ်ၼၼ်ႉၼႆ ဢဝ်ၶဝ်ႈလၢမ်မူၵ်ႇၼႆႉၵႂႃႇသူင်ႇ။ ၼႂ်းၶဝ်ႈလၢမ်ၼၼ်ႉ ႁဵတ်းသင်ၼႆ သႂ်ႇလဵၵ်းလိူဝ်လဵၵ်းၵႂႃႇ။ ထၢင်ႇဝႃႈပဵၼ်ၶဝ်ႈလၢမ်ၵူၺ်းၼႃႇ မၼ်းၸိုဝ်ႈလႄႈ ၼႂ်းၼၼ်ႉမီးလဵၵ်းလိူဝ်လဵၵ်းၼႆ ၵူၼ်းၼႂ်းၶွၵ်ႈၼၼ်ႉ လၵ်ႉဢဝ်ဝႆႉ ၼိုင်ႈၶမ်ႈၶဝ်လိူဝ်ၼိုင်ႈဢိတ်း ၼိုင်ႈဢိတ်း ၼိုင်ႈဢိတ်း ၼႆၵေႃႈ ထိုင်မႃးၶဝ်လၵ်ႉဢွၵ်ႇထွင်ႇ ၸႂ်ႈႁႃႉ။ ႁဝ်းလႆႈၵႂႃႇၸူးၵူၼ်းၼႂ်းထွင်ႇၼႂ်းၶွၵ်ႈၼၼ်ႉၼႆ ပိူၼ်ႈၸႅတ်ႈတူၺ်းၶူဝ်းၼႆႉ ပိူၼ်ႈၸႅတ်ႈတူၺ်း ၵူႈၸိူဝ်ႉၵူႈပိူင်ႁေ ၸင်ႇႁႂ်ႈပၼ်။ ႁဝ်းၵႂႃႇပၼ်ၵမ်းသိုဝ်ႈၼႆႉ ဢမ်ႇလႆႈ၊ တႃႇလႆႈၵႂႃႇပၼ်ၼႆႉ ဢမ်ႇလႆႈ။ ယွၼ်ႉၼၼ် ႁဝ်းတေႁဵတ်းတၢင်းလူႇတၢင်းတၢၼ်းပၼ်ၵူၼ်းဢၼ်လူႉႁၢႆတၢႆၶွႆႈၵႂႃႇ ပီယၢဝ်းၶၢဝ်းႁိုင်ၸိူဝ်းၼၼ်ႉ ႁဝ်းတေလႆႈႁဵတ်းႁိုဝ်လႃႇ၊ ႁဵတ်းၽွၼ်းလီၵုသူဝ်ႇ ႁႂ်ႈၸႅၵ်ႇပၼ်ၼႆၼႆႉ ၶဝ်ၵေႃႈၸၢင်ႈလႆႈယူႇ။ မၢင်ၸိူဝ်း ပေႃးတၢႆၵႂႃႇတၢင်းႁိုင်တၢင်းႁီးယဝ်ႉ တိုၵ်ႉလူဝ်ႇႁဵၼ်းလူႇႁဵၼ်းတၢၼ်းပၼ်ယူႇႁႃႉၼႆ လူဝ်ႇႁဵၼ်းယူႇ လူဝ်ႇႁဵၼ်း။ ဢၼ်တၢႆၵႂႃႇတၢင်းႁိုင်တၢင်းႁီးၼႆၵေႃႈ ၸိူဝ်းဢမ်ႇပႆႇပူၼ်ႉပႆႇလွတ်ႈၵေႃႈ မၼ်းၵေႃႈၸၢင်ႈမီးဢႃႈ။ တိုၵ်ႉမိူဝ်ႈပၢၼ်ၽြႃးပဵၼ်ၸဝ်ႈ ၵေႃးၵသၢၼ်ႇၼၼ်ႉ ၼေႃႈ ဢၼ်ပဵၼ်တပႄး ၸဝ်ႈၶမ်းလူင်ပိမ်ႇပိသႃႇရၼၼ်ႉ၊ မိူဝ်ႈၼၼ်ႉ ၸဝ်ႈၶမ်းပိမ်ႇပိသႃႇရ ပဵၼ်ၶုၼ်သိုၵ်း ၸိူဝ်းပဵၼ်တပႄးမၼ်း လုၵ်ႈၼွင်ႉတပႄးမၼ်းၼၼ်ႉၼႆ ၶဝ်ၵေႃႈႁဵတ်းတၢင်းလူႇတၢင်းတၢၼ်းၼႃႇ ၵူၺ်းၵႃႈ ၶဝ်ႁဵတ်းၽိတ်းလႄႈ ၶဝ်ၵိၼ်ဢွၼ်တၢင်း သင်ႇၶႃႇရႁၢၼ်းၶဝ်ၸိူဝ်းၼႆႉလႄႈ ၶဝ်ဢဝ်ၸႂ်လေႃးၽႁႂ်ႈလႄႈ ၵိၼ်တႃႇၶဝ်ဢွၼ်တၢင်း ၸင်ႇလႆႈဢဝ်လူႇဢဝ်တၢၼ်းၸိူဝ်းၼႆႉ ႁူဝ်လူင်ၶဝ်တႄႉဢမ်ႇႁူႉၼႃႇ ပူဝ်ႇလူင်ၶဝ်တႄႉဢမ်ႇႁူႉ ၸိူဝ်းၶဝ်လႆႈဢွၼ်ၵၼ်ႁဵတ်းၼၼ်လႄႈ ၶဝ်တၢႆပဵၼ်ပိတ်ႉတႃႇတင်းမူတ်းဢိူဝ်ႈ။ ၸဵမ်လုၵ်ႈဢွၼ်ႇၵူၼ်းလူင် ပဵၼ်ပိတ်ႉတႃႇတင်းၽုင်။ ထိုင်မႃးပၢၼ်ၽြႃးပဵၼ်ၸဝ်ႈ ၵေႃးၼႃႇၵုင်ႇ ၶဝ်မႃးထၢမ်ၽြႃးပဵၼ်ၸဝ်ႈဝႃႈ ယေႇၽုမ်ႇထၢမ်ၵေႃႈ ပိူၼ်ႈထၢမ်ၽြႃးပဵၼ်ၸဝ်ႈ ၵတ်ႉသပလႄႈ ႁဵတ်းၼၼ်ၼႃႇ ၼေႃႈ ၵၵုသၼ်ႇၼႆႉ ပိူၼ်ႈထၢမ်ၽြႃးပဵၼ်ၸဝ်ႈ ၵေႃးၼႃႇၵုင်ႇၼႆႉ ပိူၼ်ႈထၢမ်ၽြႃးပဵၼ်ၸဝ်ႈ ၵတ်ႉသပလႄႈ ပိူၼ်ႈထၢမ်ၽြႃးပဵၼ်ၸဝ်ႈ ၵေႃးတမလႄႈ ပေႃးမႃးထၢမ်တီႈၽြႃးပဵၼ်ၸဝ်ႈ ၵတ်ႉသပၵေႃႈ ပိူၼ်ႈထၢမ်ၽြႃးပဵၼ်ၸဝ်ႈ ၵေႃးတမလႄႈ ပေႃးထိုင်ပၢၼ်ၽြႃးပဵၼ်ၸဝ်ႈ ၵေႃးတမၼၼ်ႉ ၶုၼ်သိုၵ်းသူၼႆႉ တေၵႂႃႇပဵၼ်ၸဝ်ႈၶမ်းပိမ်ႇပိသႃႇရ မၼ်းတေၸၢင်ႈႁဵတ်းတၢင်းလူႇပၼ်သူၼႆ ၶဝ်ၸူမ်းႁႂ်ႈပႂ်ႉဝႆႉၼၼ်ႉ ဢၼ်တၢင်းႁိုင်တၢင်းႁီး ပႂ်ႉဝႆႉ ထိုင်ပၢၼ်ၸဝ်ႈၶမ်းပိမ်ႇပိသႃႇရ မႃးၺႃးၽြႃးပဵၼ်ၸဝ်ႈ ၸိူဝ်းပဵၼ်ပီႈၼွင်ႉမၼ်း တပႄးမၼ်းၼၼ်ႉ မႃးပၼ်ၽၼ်မၼ်း မၼ်းၸင်ႇႁႅၼ်းလူႇႁႅၼ်းတၢၼ်းပၼ်ၼႆ ၸိူဝ်းၶဝ်တင်းသဵင်ႈၵေႃႈ လႆႈပူၼ်ႉၸၢတ်ႈတုၵ်ႉၶႁႂ်ႈလႄႈ လႆႈႁွတ်ႈထိုင်သုၵတိၵႂႃႇၼႆ။ ၵမ်ႈၽွင်ႈတေဝႃႈ ၶဝ်ဝႃႈ တၢႆၵဝ်ႇၼဝ်ႈႁိုင်ယဝ်ႉလူင် ဢမ်ႇတၵ်းလူဝ်ႇႁႅၼ်းလူႇႁႅၼ်းတၢၼ်းပၼ်သင်ယဝ်ႉၼႆ ဢမ်ႇၸႂ်ႈ။ လႄႈၵေႃႈ ၸိူဝ်းဢၼ်လူႉႁၢႆတၢႆၼၼ်ႉ ၶဝ်ၵေႃႈပဵၼ်ႁၢင်ႈၼႆၵေႃႈ ႁဝ်းၵေႃႈဢမ်ႇႁူႉလႆႈ။ ၶဝ်ၵေႃႈႁွတ်ႈတီႈလီႁႃႉ ၵေႃႈႁွတ်ႈတီႈၶီႁႃႉ ၵေႃႈႁွတ်ႈတီႈၸႃႉႁႃႉ ၵေႃႈႁွတ်ႈတီႈၵျႃႉႁႃႉ ႁဝ်းဢမ်ႇလၢမ်းလႆႈ။ ၵူၺ်းၵႃႈပဵၼ်ႁိုဝ်ပဵၼ် ႁဝ်းဢမ်ႇဝႆႉၸႂ်လိုမ်းၶဝ် ဢမ်ႇလိုမ်းၵုင်ႇၵုၼ်းမုၼ်ငဝ်းၶဝ် ၵျေးၸူးမီးဝႆႉၼႆလႄႈ ႁဝ်းလႆႈတွပ်ႇၵုင်ႇၵျေးၸူးၶဝ်လႄႈ ၸင်ႇဝႃႈႁႅၼ်းလူႇႁႅၼ်းတၢၼ်းပၼ်ၶဝ် ပဵၼ် ၺႃႇတၵႃႇၼိၸ်ႉၸ သင်ႇၵႁေႃး ဢေႇတမ်ႇ မင်ႇၵလမုတ်ႉတမံ ႁဝ်းႁဵတ်းပၼ် ၵႃႈပီႈၵႃႈၼွင်ႉႁဝ်းၼႆၵေႃႈ ၽြႃးပဵၼ်ၸဝ်ႈၵေႃႈႁေႃးဝႃႈ ၶဝ်ပဵၼ်မင်ႇၵလႃႇလီယဝ်ႉၼႆ။ မိူဝ်ႈၼႆႉ ဢၼ်တၵႃႇႁဝ်းၶဝ် လႆႈမႃးႁႅၼ်းလူႇႁႅၼ်းတၢၼ်းပၼ် ၸိူဝ်းလူႉႁၢႆတၢႆၶွႆႈၵႂႃႇ 45 ၵေႃႉ ၸိူဝ်းၼႆႉလႄႈသင် ၸိူဝ်းဢၼ်ႁၼ်လႄႈသင် ဢမ်ႇႁၼ်လႄႈသင် ႁူႉၸၵ်းလႄႈသင် ဢမ်ႇႁူႉၸၵ်းလႄႈသင် ၸိူဝ်းဢၼ်ယၢမ်ႈပဵၼ်ပီႈၼွင်ႉၵၼ်မႃး ၸၢတ်ႈၵွၼ်ႇဝၼ်းလင် သမ်ႇသရႃႇၼႆႉ မၼ်းယိုၼ်းယၢဝ်းၼႃႇၼႆ ႁဝ်းလႆႈႁဵတ်းသၢင်ႈႁၢင်ႈလီ ၽွၼ်းလီၵုသူဝ်ႇၼႆႉ ႁဝ်းၶဝ်ႁွင်ႉယုၵ်ႉယွင်ႈပၼ်ၶဝ် လီသေပိူၼ်ႈၼၼ်ႉႁႅင်း ဢဝ်ၽွၼ်းလီၵုသူဝ်ႇ ႁဝ်းလႆႈလူႇတၢၼ်း မိူဝ်ႈၼႆႉ ၸႅၵ်ႇဝၢၵ်ႈမႅင်ႇပၼ်ၶဝ်ၼႆတႄႉ ၶဝ်ၵေႃႈၸၢင်ႈလႆႈႁေ လႆႈႁွတ်ႈထိုင်တီႈလီၼႆၼေႃႈ။ ဢၼ်ႁဝ်း ပွၵ်ႈမႄႈဢွၵ်ႇၶဝ် လႆႈမႃးလူႇတၢၼ်း မိူဝ်ႈတၼ်းဝၼ်းၼႆႉၼႃႇ ႁႂ်ႈလႆႈၶဝ်ႈပဵၼ် ၼိပ်ႉပႃႇၼသ်သ ပိတ်ႉသယေႃး ႁေႃးတု ႁႂ်ႈလႆႈႁွတ်ႈထိုင် ၸိူဝ်းလူႉႁၢႆတၢႆ ၶွႆႈၵႂႃႇ ႁႂ်ႈလႆႈၵႂႃႇၸွႆႈထႅမ်ၶဝ် ႁႂ်ႈလႆႈဢွၼ်ၵၼ်မႃး ႁူမ်ႈႁူမ်ၸူမ်း သႃႇထု ဢၼုမေႃးတၼႃႇ ဢဝ်သေယဝ်ႉ ၶူဝ်းၼုင်ႈတၢင်းမႆ တၢင်းၵိၼ်တၢင်းယႅမ်ႉ တီႈယူႇတၼ်းသဝ်း ဢၼ်ၶႅမ်ႉဢၼ်လီ ပဵၼ်မႃးတီႈၽီၵေႃႈ လႆႈၸၢမ်းပူၺ်ႇလီလီ ငၢမ်းငၢမ်း တင်းသွင်ပႃႈၼႃႈလင် ႁႂ်ႈလႆႈလွတ်ႈသၢင်းၵၢင်းသေ ၽေးၽယႃး ဢုပတဝ တင်းမူတ်းတင်းသဵင်ႈ ႁႂ်ႈလႆႈႁွတ်ႈထိုင်ဝဵင်းတဵင်ႈၶေႇမႃႇ ၼိပ်ႉပႃႇၼ ပိတ်ႉသယေႃး ႁေႃးတု သေၵမ်းလူၺ်ႈတႃႉၼေႃႈ။